ဢေႃႈ ၵႅၼ်ႇ တႅၼ်းမိုဝ်းသႃႇ ၵွတ်းထူၼ်ႈယဝ်ႉၸင်ႇႁႃ ၶႃႁၵ်းယဝ်ႉၸင်ႇလၢပ်ႈ ၵႅမ်တိုၵ်းၸင်ႇၶုတ်းသႅင် သိူဝ်ၶူဝ်လႅင်ၵူဝ်ၵုမ်ႇ ၵႅမ်တိုၵ်းၸင်ႇၶုတ်းၶမ်း ႁူင်ႇၵူၼ်ႇယမ်ၸေႈၼမ်ႉ ၵတ်းၵေႃႈယႃႇဢုပ်ႇၼႅၼ်ႈ ၶႅၼ်ႇၵေႃႈယႃႇဢုပ်ႇလူင် ၵတ်းၵေႃႈယႃႇမၢတ်ႈႁဝ်းၶႅၼ်ႇ လႅၼ်ႇၵေႃႈယႃႇမၢတ်ႈႁဝ်းမေႃ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်ႇ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူင်ငိုၼ်းႁၢဝ်းၶမ်း လႆႈၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထိုၵ်ႇလႆႈၺႃး လႆႈၵဵဝ်ႇၸႃးၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶိုၼ်ႈယႂ်ႇမႂ်ႇသုင်မိူင်းထႆး တႆးႁဝ်းလႆႈမႃးသၢင်ႈသဝ်းၵိၼ် မိူင်းၼႆႉၶဝ်ပဵၼ်မိူင်းမူၼ်ႈမိူင်းပျေႃႇ ႁေႃၼေႃႈၸဝ်ႈၸၢမ်ၸွင်ႇ လမ်ႇလွင်ႈတွၼ်းၼႃႈ ၽႂ်ၵေႃႈၵမ်ပၼ်တိုဝ်းသိၼ် ပဵၼ်ထႅင်ႈမိူင်းထွတ်ႈမိူင်းမျၢတ်ႈ မိူင်းၵၢတ်ႈလွႆလၢၼ်ႇယၢၼ်ၽေး။ ပေႃးဢၼ်မေႃၵိၼ်မေႃယူႇ မေႃလူႇလႄႈမေႃထၢပ်ႇ တင်းလၢႆၶျၢမ်းသႃႇဢဵၼ်ဢေး ၽေးၵၢတ်ႇၵၢင် ၵူႈၶုၼ်ၵူႈၼၢင်း လႆႈယူႇသႃႇယႃႇပေ မိူၵ်ႈလိူင်ႇၵေႃႈမၼ်းလီၼေႃႈ။ ၵွပ်ႈဢၼ်ၸႂ်ဢိင်ဢႃးၵေႃး ၶုၼ်လူင်ႁေႃၶမ်း လႆႈမုင်ႈငမ်းၸွင်ႈထီႇဝီႇ ပၢႆထႅင်ႈတၢင်း ထၢၼ်ႈၽူႈဝႃႈၶဝ် ၸဝ်ႈထၢမ်ႁပ်ႉၵၢၼ်မိူင်း။ ၸဵမ်တီႈတႃႁၢၼ်တမ်းၼူၼ်ႇ ပႂ်ႉတူတ်ႇႁဵတ်းၶျၢင်း ပႂ်ႉတၢင်းပႂ်ႉၶျၢင်း ၵျၢမ်ႇဢဝ်ၽူႈၵူၼ်းမိူဝ်ႈၵူၼ်းလိူင် မိူင်းၸိုင်ႈထႆး လႆႈမီးဝႆႉတႃႇဝုၼ်ႇ ဢဝ်ပုၼ်ႈၽွၼ်းၵူႈမၼ်းၽႂ်ၼေႃႈ။ မီးၸဵမ်ႁူင်းမေႃႁူင်းဝၢၼ်း ႁိုင်ၼၢၼ်းတႄႉ ၶဝ်ၸဝ်ႈမူတ်းသႂ် ပဵၼ်တဵၼ်းပိုင်ႈပႃး ပီႈၼွင်ႉဢမျၢၼ်ႇၶဝ်ၸဝ်ႈတင်းမူတ်း။ ၵွပ်ႈဢၼ်မီးသေပိင်ႇၺႃႇ သီႇၵျၢင်ႇတၢတ်ႈ ဢမ်ႇၽတ်းသေပွၵ်ႈတၢင်းၽယႃးယူၼ်း တူၺ်းၶႃႈလူးၼေႃႈ မိူင်းၸိုင်ႈထႆးၼႆႉ မၼ်းၵႅၼ်ႇသႃႇယႃႇလီမူၼ်ႈသိူဝ်းၸႂ်ၼေႃႈ။ တူၺ်းၵႂႃႇၵူႈသီႇၼႃႈ ၽၢႆႇပႃႈတၢင်းလႂ် ၼႆၵေႃႈ မၼ်းပဵၼ်လီမူၼ်ႈလူၼ်ႉသၢင်ႇၸႂ်ၸွမ်း။ ယႃႇၵႂႃႇထႅင်ႈဢိတ်းၼိုင်ႈ မီးဝႆႉတူၼ်တွင်ႇလွႆမႄႈဢူးၶေႃး ပဵၼ်တီႈဢၼ်ပိူၼ်ႈၵႂႃႇလႄႇၵူၼ်း သၢင်ႈယူႇၸေႇသဝ်းမူၼ်ႈဝၼ်းပီၼႃႇ။ မီးၸဵမ်လွႆလူင်ဝေႃးတွင်း ၽွင်းယၢမ်းမွၵ်ႇမၼ်းၵီႈသိူင်ႇလီ ပဵၼ်တီႈၵူၼ်းၸိူဝ်ႉၵူႈၶိူဝ်းလႄႈ လွမ်တူၺ်း။ ပေႉၵႅၼ်ႇသႃႇယႃႇ တၢင်းၵႂႃႇၶိုၼ်ႈလွႆၶိုၼ်ႈၵွင်း မိူဝ်ႈၽွင်းပိူၼ်ႈၵႂႃႇလႄႇ ၸႂ်ထၢၼ်ႇပေႃးၵီႈသူၺ်ႇသူၺ်ႇ တူၺ်းမုင်ႈဢမ်ႇဢိမ်ႇၽႂ်ၵေႃႈၼေႃႈ ထၢၼ်ႇပေႃးလၢတ်ႈဢွၵ်ႇပၢၵ်ႇမႃးလႄႈ မႃးလႄႈ ႁဝ်းၵႂႃႇတူၺ်းႁူၺ်ႈတူၺ်းလွႆၼေႃႈ။ ၵႂၢမ်းဢွၼ်ႇၶႃႈၼၢင်း မႄႈမေႃမူႇလႄႇ တေႃႇယင်းပႆပိူင်ပႃႇသုတ်းၵွႆ တူၺ်းထႅင်ႈတၢင်းပႃႇတူၵ်း ဝႃႈၼႆၵေႃႈ မီးဝႆႉလွႆထၢတ်ႈၵွင်ဢမူႉ။ ပဵၼ်ၼႃႈတီႈထွတ်ႈၼႃႈတီႈ တူၺ်းထႅင်ႈတၢင်းပႃႇ ပဵၼ်တီႈထွတ်ႈတီႈမျၢတ်ႈမၢၼ်ႇယႃႇ ၵူၼ်းၵႂႃႇၵႆႉလူႇဢၢႆႈယွၼ်းၵၢဝ်ႇသႃႇထု တူၺ်းၶႃႈလူးၼေႃႈ ယိင်းလႄႈၸၢႆး ထဝ်ႈၶိင်းထဝ်ႈၼၢႆး ဝႆႉယူႇသေ ၵမ်ႇမထၢၼ်းပၼ်တိုဝ်းသိၼ် ၸႂ်ပိုင်ႈတၢင်းၽြႃးတြႃး မျၢတ်ႈသင်ႇၶႃႇ ၽုင်းတၶူဝ်းဝိၼ်းၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ သင်ဝႃႈ ၽိတ်းၽိတ်းပိူင်ႈပိူင်ႈၵႂႃႇၼႆၵေႃႈ ၶႅၼ်းၼေႃႈ ပူၼ်ႉဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႈပၼ် မုၵ်ႉၸုမ်းႁဝ်းၶႃႈ ယႂ်ႇယႂ်ႇၼမ်ၼမ်သေၵမ်းတီႈၶႃႈဢေႃႈ။ မႂ်ႇသုင်ၵူႈၸဝ်ႈၵူႈပႃး ၵူႈၸၢဝ်းၶိူဝ်းသေၵမ်းတီႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶဝ်ၼႃႇလီႇၵွင်မွင်းယၢမ်းမႃးၵေႃႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းၽိတ်ႈၶႃႈ ၵေႃႈလႆႈယိၼ်းသဵင်ၵွင်သဵင်မွင်းသေလႄႈ တီႈငဝ်းၶဝ် ပုၵ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ မႄႈမေႃမူႇလႄႇၶႃႈ ယူႇတၢင်းမႄႈႁွင်ႈသွၼ်ၼေႃႈ ၼမ်ၵႂၢမ်းတေႃႇလွမ်ႉမၢၵ်ႇပၢဝ်ႉ ပီႈၼွင်ႉႁဝ်းၶႃႈၼေႃႈ လႆႈထွမ်ႇယိၼ်းၸွမ်းၵၼ် ၼႂ်းဝၼ်းၸၼေႇ ဝၼ်းသဝ်ၵေႃႈ တေလႆႈထွမ်ႇယိၼ်း ၼမ်ၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆးၵဝ်ႇၵဝ်ႇ ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးဝၼ်းတၼင်းၼူၺ်ႇၵေႃႈ တေလႆႈထွမ်ႇၸၢတ်ႈသႅင်တႆး ပီႈၼွင်ႉႁဝ်းၶႃႈ။ ဝၼ်းသိၼ်ဝၼ်းၽြႃးၵေႃႈ တေလႆႈၵဵဝ်ႇၸႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈဢဝ်ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈ။ မိူဝ်ႈၽုၵ်ႈၼႆႉ တေလႆႈထွမ်ႇလိၵ်ႈထွမ်ႇတြႃးၸွမ်းၵၼ်ၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵၼ် ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်းၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃး ဢၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး တေလူႇတေၵပ်းတေဢၢပ်ႈ မိူဝ်ႈၽုၵ်ႈယဝ်ႉ တင်းမူတ်းတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထု ၸွမ်းတင်းယိင်းလႄႈၸၢႆး ၸၢႆးလႄႈယိင်း တေလႆႈပႃးၵၼ်ယုၵ်ႉတူဝ်ယေႃးၶိင်း ပႃးၵၼ်ၵႂႃႇႁူမ်ႈႁွမ်း ယဝ်ႉၵေႃႈ တေၵႂႃႇၼႂ်းပၢင်ပွႆးၶူးဝႃးၸဝ်ႈႁဝ်းၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ၸိူဝ်းၸႃႉယူႇယၢၼ်ၵႆ ပီႈၼွင်ႉတၢင်းမႄႈသၢႆၼႆႉ ပီႈၼွင်ႉတၢင်းမႄႈႁၢႆတႃႈတွၼ်း ပီႈၼွင်ႉမိူင်းၽၢင် ပီႈၼွင်ႉဝဵင်းႁႅင် ပီႈၼွင်ႉတၢင်းၵဵင်းလၢဝ်ၼႆႉ ၸႃႉၸိူဝ်းၼႆႉၶႃႈ ပီႈၼွင်ႉတၢင်းမႄႈႁွင်ႈသွၼ် တၢင်းမိူင်းပၢႆး ၸႃႉၸိူဝ်းၼႆႉၼေႃႈ ၵေႃႈဢွၵ်ႇၵၼ်တဵမ်ၸဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢင်ပွႆး ပေႃးတေဢဝ် 8 မူင်း 9 မူင်းၵၢင်ၼႂ်ၼႆႉ ဢလူဝ်းလူဝ်းလူဝ်း ပိူၼ်ႈတေလဵပ်ႈၶူဝ်းလူႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေလဵပ်ႈၶူဝ်းလူႇယဝ်ႉ ၵိုၼ်းၼႃႇ ၵူၼ်းၼႆႉ ပီႈၼွင်ႉႁဝ်းၶႃႈ ၵူၼ်းတေပႆတေယၢင်ႈ ပေႃးဢမ်ႇမီးဢႃႈၶႃႈ ၸုၵ်းတီႈလႂ်ၵေႃႈ ပဵၼ်ၵူၼ်းတင်းသဵင်ႈ။ ၽိတ်ႈပၢင်းၽိတ်ႈမွၵ်ႇလၢတ်ႈ ၵူႈၸဝ်ႈၵူႈပႃးၶႃႈၼေႃႈ။ လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၵႂႃႇထိုင်ယိူင်းမၢႆ မႃးထိုင်ယိူင်းမၢႆ။ ၵူၺ်းၼႃႇဝႃႈ ထႅင်ႈမဵဝ်းၼိုင်ႈၵေႃႈ ပေႃးႁဝ်းၵႂႃႇၵၼ် ပဵၼ်မုၵ်ႉပဵၼ်ၸုမ်းၼႆၵေႃႈ ဢွၼ်တၢင်းတီႈတေၶဝ်ႈၵႂႃႇၼႂ်းၵျွင်းၼႆၵေႃႈ ၽႂ်လႂ်ၶႂ်ႈၶဝ်ႈႁွင်ႈၼမ်ႉ ၽႂ်လႂ်ၶႂ်ႈၶဝ်ႈၽၢႆႇႁွင်ႈၼမ်ႉ ၵႂႃႇၶဝ်ႈၸွမ်းသႅင်ႇၼမ်ႉမၼ်းယဝ်ႉ ၸင်ႇၵွႆႈၶဝ်ႈၵႂႃႇၼႂ်းၵျွင်းၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းၵျွင်းၼႆႉ ၵူၼ်းၵိုၼ်းၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢွၼ်တၢင်းတီႈႁဝ်းၵႂႃႇထိုင်တီႈၵျွင်းၼႆၵေႃႈ ႁႂ်ႈလူတ်ႉလႃးၵႃးၶီႇ ႁႂ်ႈပိူၼ်ႈလိုဝ်ႈၵိုတ်းပၼ်ၸွမ်းသႅင်ႇၼမ်ႉမၼ်းသေလႄႈ ၶဝ်ႈၽၢႆႇဢွၼ်ၽၢႆႇလူင်ၵၼ် တီႈၼႂ်းသႅင်ႇၼမ်ႉမၼ်းသေလႄႈ ၸင်ႇၵွႆႈၵႂႃႇထိုင်တီႈၵျွင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၵူၼ်းယိပ်းၵူၼ်းၵိုၼ်းၼင်ႇၼႆၵေႃႈ လွင်ႈပိတ်ႉၸေးငိုၼ်းၶမ်းႁဝ်းၵေႃႈ မီးတၢင်းၽင်ႉသတိၵၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ ၼွင်ႉတႃႉမႆႈၸႂ်ၸွမ်းၶႃႈ။ ၶႅပ်းတိၼ် ယႃႇပေသႂ်ႇၶႅပ်းတိၼ်တူၼ်ႈသူၼ်သုင်ၶႃႈ။ ၶႅပ်းတိၼ်သူၼ်သုင်ၼႆႉ ၵမ်းၵေႃႈပႆဢမ်ႇလႆႈဢႃႉ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵိုၼ်းၼႃႇ ႁႂ်ႈႁဝ်းသႂ်ႇၶႅပ်းတိၼ်တီႈႁဝ်းသႂ်ႇယဝ်ႉၵေႃႈ မၼ်းၶူပ်းတိၼ်ႁဝ်း ပီႈၼွင်ႉႁဝ်းၶႃႈ။ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၽုၵ်ႈၼႆႉ ၵူၼ်းၵိုၼ်းၼႃႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၼၼ်ႉတႄႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် တီႈ 2 ၶႃႈ လိူၼ်ပီႈၼွင်ႉတႆးႁဝ်း လိူၼ် 3 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ဝၼ်းမိူဝ်ႈၼႆႉ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈလီ ၵေႃႈလႆႈယူႇ မီးမွၵ်ႇမဵဝ်း ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းတူၵ်းလိုၼ်း တႃႇတီႈတေဢွၵ်ႇတြႃး ပႆတၢင်းၵႆ ၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း ဢမ်ႇလီႁဵတ်းၶႃႈ။ တူၵ်းလႃႈတူၵ်းလိုၼ်း တိုၼ်းတေဢမ်ႇလႆႈဢွင်ႇၼေႃႈ ဢမ်ႇလီႁဵတ်းၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး မိူဝ်ႈၼႆႉ ဢမ်ႇလီတႄႇၸႃႉ ႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၾႆး ဢမ်ႇလီတႄႇၸႃႉ ႁဵတ်းမႄးယႃႉၶႂၢၵ်ႈ သွင်ၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ႇ ဢမ်ႇလီၽဝ်ႁႆႈၽဝ်ၼႃး ဢမ်ႇလီၽဝ်ၶႃႈၼေႃႈ။ မိူင်းထႆးမိူင်းၶႄႇ ၼႄၸပ်းလႅၼ်လိၼ်လႂ် တီႈလႂ်ၵေႃႈယဝ်ႉ မိူင်းတႄႇမူဝ်း ႁဝ်းၵူၼ်းၼင်ႇၵၼ် ဢမ်ႇဝႃႈ လၢတ်ႈၵႂၢမ်းဢီႈသင် ၽႃႇသႃႇဢီႈသင်ၵေႃႈယဝ်ႉ မီးတႃမဵတ်ႉတႃႇတေႃႇၵၼ် ယူႇလူၺ်ႈၵၼ်လႆႈ။ ယႃႇပေၽဝ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတႄႇၸႃႉ သိုဝ်ႉၵႆႇ ၵႆႇၶႆႇ ၵႆႇၶၼ် ၵႆႇတေႃႇ ၵႆႇတူဝ်ပဵၼ် ဢမ်ႇလီသိုဝ်ႉ မိူဝ်ႈၼႆႉၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူ ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီႁဵတ်း ၸႃႉၸိူဝ်းၼႆႉ ငိူင်ႉဝႄႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈ ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ၵေႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉႁူဝ်ၵုၼ်ႇၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ လႆႈယူႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸူမ် ၶမ်ႈသၢင်ႇၺၢပ်ႈၸၢင်း လႆႈဢေႃႈ။ ပဵၼ်ဝၼ်းၵုင်ႇယႂ်ႇ ဝၼ်းမိူဝ်ႈၼႆႉ သူးတွင်းတိူင်ႇဢဝ်ၶႃႈ ၵုင်ႇမုၼ်ႁဝ်း ၼင်ႇႁိုဝ်တေႁိုင် ပိုင်ႈသႂ်ႇၵႂႃႇၼႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပဵၼ်ပုၼ်ႈၽွၼ်းလီၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ။ ပေႃးတႃႇတီႈတေတႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဝၼ်းဢၢင်ႇၵႃႇတီႈ 5 ဝၼ်းၽုၵ်ႈတႃႇႁူး ဝၼ်းပုတ်ႉတီႈ 6 ယဝ်ႉၵေႃႈ သွၵ်ႉၵျႃႇ ဝၼ်းသုၵ်းတီႈ 8 ၵူၺ်းၼႃႇ ဝၼ်းတႃႇတီႈတေတႆႈပႅတ်ႈၵၼ်ၵေႃႈ လိူၼ် 3 လပ်း တေၵႂႃႇလပ်းၼႂ်းဝၼ်းၸၼေႇ ဝၼ်းသဝ်တီႈ 9 လိူၼ် 3 ပဵၼ်လိူၼ်ၵိၵ်ႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ ၼႂ်းဝၼ်းၸၼေႇ ဝၼ်းသဝ်တီႈ 9 ၼႂ်းလိူၼ်ႁူဝ်ႆႈတီႈ 3 ၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇမႃးမိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇၼႂ်းဝဵင်းၵဵင်းမႆႇ တေၵႂႃႇပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇသြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ ပေႃးဝဵင်းၵဵင်းမႆႇၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်ဝဵင်း ဝဵင်းၵုမ်ၵၢမ် ၵၼ်တေႃႇတေႃႇ ပီႈၼွင်ႉတၢင်းႁၢင်လူင် ပီႈၼွင်ႉသႃလပီၼေႃႈ။ ဢဝ် မိူဝ်ႈဝႃးၼႆႉ လႆႈၸုၵ်းလႆႈလၢပ်ႈ ပေႃးၸေးလေး တေႁူမ်ႁွမ်းပွင်ထႅင်ႈ ၸွင်ႇတၼ်းၶိုတ်းႁိုဝ် လိုဝ်ႈၵိုတ်းဝႆႉၵွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ပွႆးၵိၼ်ယႂ်ႇတၢင်းလူင်မိူဝ်းၼႃႈ ၸင်ႇၵွႆႈႁူမ်ႁွမ်းပွင်ၵၼ်ထႅင်ႈ။ ၵူၺ်းၼႃႇဝႃႈ သုၼ်ႇလၢပ်ႈၸုၵ်းလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈပီႈၼွင်ႉႁဝ်းၶႃႈ ၵႃႉဢွင်ႇၶၢႆမၢၼ် ၼႃႈၵၢၼ်ၶိုၼ်ႈယႂ်ႇ မီးသုၼ်ႇမီးလၢပ်ႈ မီးၸုၵ်းမီးလၢပ်ႈ သြႃႇသမႃး ၵုင်ႇၵူၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် သၢႆမႁႃႇမႅတ်ႉတႃႇယႂ်ႇလူင် လႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ႁႂ်ႈပီႈၼွင်ႉႁဝ်းၶႃႈ လႆႈလူႇလႆႈတၢၼ်း သၢင်ႈပႃႇရမီႇ ၼႂ်းပၢၼ်ၵူၼ်းၵေႃႈယဝ်ႉ။ ၼမ်ၼမ်ဢေႇဢေႇၼၼ်ႉၵေႃႈ ၶႅၼ်းတေႃႈႁႂ်ႈၽႄပဵၼ်သၢမ်ပုၼ်ႈၼေႃႈ။ ပုၼ်ႈတီႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇႁဝ်း တေႃႇၵုသူဝ်ႇမႂ်ႇႁဝ်း ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်း လုၵ်ႈလၢင်းလုၵ်ႈလၢၼ် ၸွင်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်း ၸွင်ႇလႆႈႁဵၼ်းလိၵ်ႈႁဵၼ်းလၢႆးၼႄႇ ၸွင်ႇလႆႈၵိၼ်လႆႈၼုင်ႈ လႆႈဝႆႉလႆႈၵႂႃႇလႆႈပႆ ၸွင်ႇမီးတၢင်းမူၼ်ႈပျေႃႇသႂ်ႇယႃႇသိူဝ်းၸႂ်ၼႄႇ မေႃၶိုင်ပွင်ၸတ်းၵၢၼ်ၼႂ်းၼႃႈႁိူၼ်းႁဝ်း မွင်ၵေႃႉလႆႈမႃးၵေႃႈ ၶီႈထီႇမဵဝ်းလဵဝ် ဢမ်ႇမႅင်ႇဢမ်ႇၽႄဢမ်ႇပၼ် ဢမ်ႇပၼ်လုၵ်ႈလၢင်းလုၵ်ႈလၢၼ် လႆႈၵိၼ်လႆႈၼုင်ႈလႆႈဝႆႉ ၵေႃႈဢမ်ႇၸႂ်ႈ။ ၽူဝ်လႆႈမႃး ႁုပ်ႈသိမ်းငိုၼ်းၶမ်းပၢႆႈပႅတ်ႈလုၵ်ႈပႅတ်ႈမေး၊ မေးလႆႈမႃး ႁုပ်ႈသိမ်းငိုၼ်းၶမ်းပၢႆႈပႅတ်ႈလုၵ်ႈပႅတ်ႈၽူဝ် ဢမ်ႇပဵၼ်ပုၼ်ႈၽွၼ်းလီၼႃႇ ဢမ်ႇပဵၼ်ပုၼ်ႈၽွၼ်းလီၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ယႃႇပေလႆႈႁဵတ်းၼေႃႈ။ တုၵ်ႉၶၵေႃႈႁူမ်ႈၶီ မီးၵေႃႈႁႂ်ႈလႆႈႁူမ်ႈၸၢမ်ႇၸွမ်းၵၼ်သေလႄႈ ဝူတ်ႈၵၢမ်ႇတၢင်းတေဢမ်ႇလီ ႁဝ်းၵေႃႈတေဢမ်ႇလႆႈႁူပ်ႉထူပ်းၺႃး ႁဝ်းၵေႃႈတေလႆႈႁူပ်ႉထူပ်းၺႃး ဝူတ်ႈၵၢမ်ႇတၢင်းတီႈလီၼႂ်းပၢၼ်ၵူၼ်းၼေႃႈ။ ႁူႉၸၵ်းမေႃၸႂ်ႉၸၢႆႇ ဢမ်ႇၸႂ်ႈလႆႈမႃးတၢၼ်ႇလႂ်ၵေႃႈ မႃးၵိၼ်လူင်ၸၢႆႇလူင် ၵိၼ်လူင်ၸၢႆႇလႄႇ ၵူႈမိူဝ်ႈၵူႈဝၼ်းသေလႄႈ ပေႃးဢမ်ႇႁဵတ်းၵၢၼ်ႁဵတ်းငၢၼ်း ၵေႃႈဢမ်ႇၸႂ်ႈ။ ပီႈၼွင်ႉႁဝ်းၶႃႈ ပုၼ်ႈတီႈသွင် ၸႂ်ႉၸၢႆႇၼႂ်းႁိူၼ်းၼႂ်းယေးၼေႃႈ။ ပေႃႈထဝ်ႈမႄႈထဝ်ႈ ပေႃႈမႄႈႁဝ်း ၸွင်ႇလႆႈၵိၼ်လႆႈယမ်ႉ ၸွင်ႇလႆႈၼုင်ႈလႆႈဝႆ တူဝ်ႁဝ်းလုၵ်ႈလၢင်းႁဝ်း ၸွင်ႇလႆႈၵိၼ်လႆႈၼုင်ႈလႆႈဝႆ ဢၼ်ၼႆႉ ဢယေးယႂ်ႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ ပုၼ်ႈတီႈသၢမ်ၵေႃႈ ဢယေးယႂ်ႇၼႃႇ တႃႇဝုၼ်ႇပုၼ်ႈၽွၼ်း ႁႂ်ႈမေႃႁွမ်သိမ်းၶႃႈ။ ႁဝ်းတေႁွမ်သိမ်း ပဵၼ်ငိုၼ်းၼႄႇ ပဵၼ်ၶမ်းၼႄႇ ပဵၼ်ဢုၵ်ႉၸႃႇပိၵ်ႉၸေး တီႈမီးၵႃႈၶၼ်တၢၼ်ႇၽူဝ်း မၼ်းတေၼမ်တွၼ်းၵႂႃႇၼႃႈ။ ၸႃႉၸိူဝ်းၼႆႉ သိုဝ်ႉၶမ်းၵေႃႈၶမ်းတႄႉတႄႉ ငိုၼ်းၵေႃႈငိုၼ်းတႄႉတႄႉ တီႈပိူၼ်ႈသိမ်းဢဝ်ဢမ်ႇလႆႈ။ ၶမ်းၼၼ်ႉၵေႃႈ ဢမ်ႇၸႂ်ႈဝႃႈလႃႈလီ ၵႂႃႇသိုဝ်ႉၸွမ်းၵႄႈၵိဝ်ႇၵၢင်ဝၢၼ်ႈ ယႃႇပေႁဵတ်း။ ပီႈၼွင်ႉႁဝ်းၶႃႈ ၵမ်ႈၺႃးၶမ်းတူႉ ႁဝ်းၵႂႃႇသိုဝ်ႉၸွမ်းသႅင်ႇ ႁႂ်ႈပိူၼ်ႈဢွၵ်ႇၸရၢင်းပၼ်ႁဝ်း ဝႃႈၼမ်ႉၶမ်းမၼ်းၵႃႈႁိုဝ် ၼမ်ႉၼၵ်းမၼ်းၵႃႈႁိုဝ် ႁႂ်ႈပိူၼ်ႈဢွၵ်ႇဝႆႉပၼ်လူင်းပဵၼ်ၸရၢင်းဝႃႈ ၶမ်းတီႈႁဝ်းသိုဝ်ႉမႃး ပဵၼ်ႁၢင်ႈဢီႈသင် ႁၢင်ႈၽၢင်ဢီႈသင် ႁဝ်းၵေႃႈတူၺ်းလီလီ မေႃၸႅတ်ႈၸေး။ ဢမ်ႇၸႂ်ႈလႆႈဝႃႈ ပိူၼ်ႈဢဝ်ၸိုၼ်းမႃးၸုပ်ႉၶမ်းၶၢႆပၼ်ႁဝ်း ၵမ်းလိုၼ်းသုတ်းမႃး ႁဝ်းတေၶၢႆၶိုၼ်း တႃႇတီႈတေသိုဝ်ႉတီႈလိၼ်။ ဢူဝ်ႈ ပဵၼ်ၶမ်းတူႉ ဢမ်ႇသိုဝ်ႉၶိုၼ်း။ ႁဝ်းၵေႃႈဢမ်ႇမီးသၢၵ်ႈသေႇသင်ဢႃႈ ႁႂ်ႈပိူၼ်ႈဢွၵ်ႇဝႂ်ပၼ်ပႃး ႁဝ်းတေလႆႈမီးသၢၵ်ႈသေႇဝႃႈ ႁဝ်းသိုဝ်ႉတီႈသႅင်ႇၼႆႉ ႁဝ်းတေၶၢႆတီႈၼႆႈၶိုၼ်းမိူဝ်းၼႃႈ။ ႁဝ်းႁွမ်သိမ်းလႆႈပဵၼ် 20 ၵျၢပ်ႈ 30 ၵျၢပ်ႈ တႃႇတီႈတေလႆႈသိုဝ်ႉတီႈလိၼ် ႁဵတ်းႁိူၼ်းႁဵတ်းယေးၵၼ်။ ၼႆႉၵေႃႈ ဢယေးယႂ်ႇၼေႃႈ။ ဢမ်ႇၸႂ်ႈလႄႈဝႃႈ လႆႈမႃးတၢၼ်ႇလႂ် သိမ်းဝႆႉတင်းသဵင်ႈ ပေႃးဢမ်ႇၵိၼ်ၸႂ်ႉဢမ်ႇၸၢႆႇ ဢမ်ႇသၢင်ႈပႃႇရမီႇၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉပဵၼ်ၼင်ႇၼၼ် ၸွင်ႇႁၼ်ၶႃႈ။ ပီႈၼွင်ႉတၢင်းလႂ်ၼၼ်ႉဝႃႈၶႃႈ ပဵၼ်ၼၢင်းယိင်း ပီႈၼွင်ႉႁဝ်းၶႃႈ။ ဢူဝ်ႈ တႃႇတေသီၶႆႈၼုင်ႈၶူဝ်းလဵင်းမႂ်ႇ ဢမ်ႇႁဵတ်းမိူၼ်ၼင်ႇပိူၼ်ႈၶႃႈ။ တႃမုၼ်တႃၽွင် ဢမ်ႇႁဵတ်းႁႂ်ႈပိူၼ်ႈ ဢမ်ႇႁဵတ်းၼင်ႇပိူၼ်ႈၼေႃႈၶႃႈ ပီႈၼွင်ႉႁဝ်းၶႃႈ။ ႁွမ်သိမ်းလႆႈမႃးၵႃႈႁိုဝ် သိမ်းဝႆႉတင်းသဵင်ႈ ဢမ်ႇမေႃၽႄႁဵတ်းၵၢၼ်လီ ၵွင်းမူးၵုသူဝ်ႇ ဢမ်ႇမေႃၽႄၸႂ်ႉၸၢႆႇၼႆလႄႈ သိမ်းဝႆႉတင်းသဵင်ႈၶႃႈ။ ၵိၼ်ၵေႃႈယိူၼ်ႉ ၼုင်ႈၵေႃႈယိူၼ်ႉ တေႁဵတ်းၵၢၼ်လီ ၵွင်းမူးၵုသူဝ်ႇၵေႃႈယိူၼ်ႉ ၶၢမ်ႇဢိုပ်းဢဝ်တင်းသဵင်ႈ။ ႁွမ်သိမ်းမႃးၺႃး တေပေႃးတေလႆႈႁၼ်ငိုၼ်းသႅၼ်ၼေႃႈၶႃႈ။ ပဵၼ်ယေႃးၵႃႇၼႃႇ ပီႈၼွင်ႉႁဝ်းၶႃႈ ၶိုၼ်းမႃးၸပ်းယေႃးၵႃႇၼႃႇ ၵွပ်ႈသင်လႃႇ ၵႃႇယတူဝ်မၼ်းၼၢင်း ဢမ်ႇလႆႈၵိၼ်လႆႈယမ်ႉ ဢမ်ႇလႆႈလိုဝ်ႈလႆႈၵိုတ်း ဢမ်ႇလႆႈၼုင်ႈလႆႈဝႆ မိူဝ်ႈလႂ်ၵေႃႈဝႃႈ တေသိမ်းဝႆႉတင်းသဵင်ႈ ၵိုတ်းထၢင်ႇဝႃႈ ငိုၼ်းၶမ်းတေဢဝ်ၵႂႃႇဝႆႉၸႂ်ႉၸၢတ်ႈၼႃႈ မၼ်းၼၢင်းယိင်းဢမ်ႇပွင်ႇၸႂ်ၼႆလႄႈ ႁဵတ်းႁႂ်ႈပဵၼ်ၼင်ႇၼၼ်။ ၵမ်းလိုၼ်းသုတ်းၵေႃႈ ငိုၼ်းၼၼ်ႉၵေႃႈဢမ်ႇလႆႈၸႂ်ႉ ငိုၼ်းၼၼ်ႉၵေႃႈလႆႈသိုဝ်ႉၵွမ်ႈ တႃႇတီႈတေၼွၼ်းၶဝ်ႈပႃႇႁဵဝ်ႈမဵဝ်းလဵဝ်ၵူၺ်း မၼ်းဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢၼ်ၼႆႉဢမ်ႇလႆႈဝႃႈ ပီႈၼွင်ႉႁဝ်းၶႃႈၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်းလူင် မေႃၶိုင်ပွင်ၼေႃႈ ငိုၼ်းၶမ်းၸႂ်ႉလႆႈၸၢမ်ႇလႆႈၼႂ်းမိူင်းၵူၼ်း ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီ ပဵၼ်ၽွၼ်းလီ ပေႃးႁဝ်းမေႃၶိုင်ပွင် ၸတ်းၵၢၼ်ၵၢၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸုမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် တင်းၼမ်တင်းဢေႇၵေႃႈယဝ်ႉ မေႃၶိုင်ပွင်သေၵမ်းၶႃႈ။ ဝၼ်းႁူဝ်ၶဝ်ႈ တေပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 5 လိူၼ် 3 လွင်ႈ 10 ၶမ်ႈၼၼ်ႉ ပဵၼ်ဝၼ်းႁူဝ်ၶဝ်ႈ ၸိူဝ်းၸႃႉတေတေႃႉငိုၼ်းၶမ်း ၶဝ်ႈၽၢၵ်ႇဝႆႉၼႂ်းပၢၼ်ငိုၼ်း ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉပဵၼ်ဝၼ်းႁႅင်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ ဝၼ်းၼၼ်ႉၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ ဢဝ် မေးတိူဝ်ႉထီႇထႅင်ႈဢေႃႈ ပေႃႈၸေးလေးၼႃႇ ၽူဝ်လႄႈမေး မေးလႄႈၽူဝ် ပိူၼ်ႈပဵၼ်ၸဝ်ႈၶွင်သူၼ်မၢၵ်ႇၶေႃးလိင်းသွင်သူၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈ 10 ပီပၢႆယဝ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ပဵၼ်လႆႈပဵၼ်ၶိင်းသထေးၼၢႆးသထေးၵၼ်ယဝ်ႉ လုၵ်ႈလၢင်းၵေႃႈပၢႆပေႃးလႆႈဢွင်ႇၸၼ်ႉသွမ်ႈပဵၼ်မေႃယႃထႅင်ႈ ၸူမ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼၼ်ႉၵေႃႈ ပိူဝ်ႈၵုသူဝ်ႇၽွၼ်းလီ ဢလၢင်းပၢၼ်ပဵၼ်ၵူၼ်းႁဝ်း လႆႈႁဵတ်းဢၢင်ႈသၢင်ႈပွင်ဝႆႉၶႃႈ။ ပီႈၼွင်ႉတၢင်းလမ်းပုၼ်းၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇသြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ လႆႈတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၶႃႈ။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း တေမႃးတီႈဝဵင်းၸဝ်ႈမႄႈၵေႃႈလႆႈ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တီႈပိူၼ်ႈမီးလေႃႉမႃႉ လုၵ်ႉတီႈ 5 ႁွင်ႈတီႈ 5 ၵေႃႈလႆႈ တေၵႂႃႇတၢင်းလွႆတဝ်ႈ တၢင်းႁွတ်ႇၵေႃႈလႆႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သေးယုင်ႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ တေၵႂႃႇတၢင်းလွႆဢိၼ်းထၼူၼ်း လူင်းၵႂႃႇတၢင်းမႄႈၸႅမ်ႇ ၵေႃႈၵႂႃႇတီႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈၼႆႉ တေၵပ်းသိပ်းၶႃႈႁဝ်း ယၢပ်ႇဢိတ်းၼိုင်ႈၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ပွႆးၵိၼ်ယႂ်ႇတၢင်းလူင်ၶႃႈ။ ၶႂ်ႈသုၵ်ႉၵေႃႈ ႁဵတ်းပွႆးပၢင်း ပေႃးၶႂ်ႈသၢင်ႈလၢင်းၵေႃႈ ၵႂႃႇပွႆးပိူၼ်ႈလူး မၼ်းပဵၼ်ပွႆးပၢင်းၼေႃႈ။ မိူဝ်ႈၽုၵ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢၶႂၢင်ႉတေႃႇ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ မွင်မဵဝ်း တေဢမ်ႇတၼ်းလႆႈသပ်းလႅင်းၼႄပၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လူဝ်ႇလူၵၢပ်ႈဢၢပ်ႇ တင်းမူတ်းတင်းသဵင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်ၶႃႈ။ တေၵႂႃႇၺႃးၽႆးလႅင်ၽႅပ်ႉမႅပ်ႉ ယဝ်ႉၵေႃႈ တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈၼေႃႈ။ မွင်တီႈၵေႃႈသဵင်ႈယဝ်ႉ မွင်တီႈၵေႃႈၸမ်တေသဵင်ႈယဝ်ႉၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇဝႆႉလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ဝၼ်းလႂ်ပဵၼ်ဝၼ်းႁူဝ်ဢွၵ်ႇ ဝၼ်းလႂ်တေႁဵတ်းမင်ႇၵလႃႇလီမင်ႇၵလႃႇမျၢတ်ႈလႆႈ ဝၼ်းလႂ်ပဵၼ်ဝၼ်းပႅတ်ႈ ၼႂ်းလိူၼ်တင်း 12 ႁူၺ်ႇ ပီတင်းပီ 365 ဝၼ်း ၼပ်ႉတွၵ်ႇဝႆႉပၼ်တင်းသဵင်ႈ။ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈဝၼ်းလႂ် သိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ယူႇၼႂ်းၼၼ်ႉတင်းသဵင်ႈ။ မီးတင်းၽႃႇသႃႇထႆးလႄႈလိၵ်ႈတႆး လိၵ်ႈတႆးလႄႈလိၵ်ႈထႆး ပီၼႆႉဢွၵ်ႇပဵၼ်သွင်ၽႃႇသႃႇ ပဵၼ်ၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵၼ်ၶဝ်ႈမႃး ၼႃႇမၸိုဝ်ႈသဵင် တေယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈမိူဝ်ႈၵူႈဝၼ်း တေႃႇပေႃးသုတ်းပေႃးသဵင်ႈ။ ပေႃးဝၢႆးပေႃးယဝ်ႉ လႆႈဝုတ်ႉထုငိုၼ်းၵႃႈႁိုဝ် တီႈႁဝ်းပွင်လွင်ႈၵၼ် ၼႂ်းၽွင်းယၢမ်းပီၼႆႉ ၵူႈၸိူဝ်ႉၶိူဝ်းၵူႈၽႃႇသႃႇ တေမႃးပွင်ႇလႅင်းၼႄပၼ် ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ တၢင်းလီၵွင်းမူးၵုသူဝ်ႇ ပေႃႈလုင်းမွင်ႇဢေး လႄႈ ၼၢင်းထူၺ်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ပဵၼ်ဝုတ်ႉထုငိုၼ်း ထႅင်ႈ 6 ၶၼ် 60 ဝၢတ်ႇ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႃႈ တင်းလုၵ်ႈလၢင်းတင်းသဵင်ႈၶႃႈ။ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးထုၼ်းလႄႈ လုၵ်ႈယိင်းၶႃႈႁဝ်း တင်းႁေႃတင်းႁိူၼ်းတင်းယေးၶႃႈ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝုတ်ႉထုငိုၼ်းထႅင်ႈ 101 ၶၼ် 5 ပျႃး 115 ဝၢတ်ႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးဢေႃးၸီႇယႃႉ ယဝ်ႉၵေႃႈ လုၵ်ႈယိင်း တင်းႁေႃတင်းႁိူၼ်းတင်းယေးၶႃႈ လူႇၵၢပ်ႈဢၢပ်ႈ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝုတ်ႉထုငိုၼ်းထႅင်ႈ 6 ၶၼ် 60 ဝၢတ်ႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၼၢင်းယိင်းလႄႈ ၸၢႆးတီး ၼၢင်းမွင်းသႅင်ၼွင်း ၼႆၶႃႈၼေႃႈ။ လူႇၵၢပ်ႈဢၢပ်ႈ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝုတ်ႉထုငိုၼ်းထႅင်ႈ 5 ၶၼ် 50 ဝၢတ်ႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ၼၢင်းၼု ၸၢႆးၸေႃးတႃႉ တင်းလုၵ်ႈတင်းႁေႃတင်းႁိူၼ်းတင်းယေး ႁဵတ်းႁၢင်ႈသၢင်ႈပွင်သၢင်ႈပႃႇရမီႇဝႆႉ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝုတ်ႉထုငိုၼ်းထႅင်ႈ 4 ၶၼ် 40 ဝၢတ်ႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီၵွင်းမူးၵုသူဝ်ႇ တႃႇၼတၢင်းလီ ၼၢင်းႁွမ် ၸၢႆးတီး လုၵ်ႈယိင်းၸိုဝ်ႈဝႃႈ ၵႃႇယႃႉ လုၵ်ႈၸၢႆးၸိုဝ်ႈဝႃႈ ၶုၼ်မေး မိူင်းထႆးပိူၼ်ႈယူႇၵဵင်းမႆႇ မႄႈၸူဝ်ႉၼေႃႈ။ ႁဵတ်းႁၢင်ႈသၢင်ႈပွင် လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝုတ်ႉထုငိုၼ်းထႅင်ႈ 101 ၶၼ် 6 ပျႃး 116 ဝၢတ်ႇ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ မႄႈပႃႈသႅင် ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီၵွင်းမူးၵုသူဝ်ႇ လႆႈသၢင်ႈပႃႇရမီႇၸွမ်းၵၼ်မႃး ပဵၼ်တႃႇၼပႃႇရမီႇထႅင်ႈ 200 ဝၢတ်ႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးၸၢမ်ႇသႅင် ၼၢင်းၶွင်ႇ ၸၢႆးမိူင်းသႅင် ၸၢႆးၵွၼ်းလႅင်း ႁွပ်ႇဢဝ်လုၵ်ႈၸုင်ဢဝ်လၢၼ်ၶႃႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ဝုတ်ႉထုငိုၼ်းထႅင်ႈ 108 ၶၼ် 108 ပျႃးၶႃႈ 108 ဝၢတ်ႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းမၢတ်ႈ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၼၢင်းဢုင်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီၵွင်းမူးၵုသူဝ်ႇ သၢင်ႈပႃႇရမီႇၵုသူဝ်ႇၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ ဝုတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ၸၢႆးလိူၼ် ၼၢင်းမႂ်ႇ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီၵွင်းမူးၵုသူဝ်ႇ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ပဵၼ်ဝတ်ႉထုငိုၼ်းထႅင်ႈ 106,008,168 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၼေႃႈ။ ၼႃႇမၸိုဝ်ႈသဵင် ၵိုတ်းထႅင်ႈတင်းၼမ်ၶႃႈ။ ၶႃႈတေဢဝ်မႃး ၽတ်းႁေႃးမဵတ်ႉတႃႇမင်ႇၵလႃႇပၼ် ၵူႈမိူဝ်ႈၵူႈဝၼ်း။ ၵူၺ်းၼႃႇဝႃႈ ဝတ်ႉထုငိုၼ်း တေလူႇၵၢပ်ႈဢၢပ်ႇ တင်းမူတ်းတင်းသဵင်ႈ ၼႂ်းဝၼ်းမိူဝ်ႈၽုၵ်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် တေလႆႈႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မႃးတီႈမိူင်းငၢႆးၶႃႈ။ တီႈသႅင်ႇၵႃႇၽီႇလၢၼ်ႉၼႃႇ ၼၼ်ႉႁွင်ႉဝႃႈ သႅင်ႇထုင်ႉၾႃႉ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ။ ပေႃးလုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ လုၵ်ႉၵဵင်းလၢဝ် ၵႂႃႇမႄႈတႅင်ၵေႃႈ တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ၵူၺ်းၼႃႇ ဝတ်ႉထုငိုၼ်း ဢမ်ႇလီႁူမ်ႈႁွမ်းပွင်ယဝ်ႉ ပီၼႆႉပိၵ်ႉယဝ်ႉ လိုဝ်ႈၵိုတ်းဝႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉၶႃႈ ပူႇၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄၼၼ်ႉၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပေႃတေထေႃး သႅင်ႇယႂ်ႇ သႅင်ႇၵဝ်ႇၼၼ်ႉၶႃႈ။ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ။ ပပ်ႉၽႄၵတိင်ႇတႆးပၢၼ်ၵဝ်ႇၵေႃႈ ၵိုတ်းဢီးလဵဝ်ၵူၺ်းၶႃႈ တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းလေႃႇမုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းထႅင်ႈပုၵ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်းၶႃႈၼေႃႈ ပေႃႈၶူးသၢင်ႇၶမ်း လႄႈ ပေႃႈထဝ်ႈၶမ်းၶႃႈ။ ၶမ်းသွင်ၵျၢပ်ႈမႃးၸပ်းၵၼ် ပဵၼ်ၶမ်းတႅင်ႈလဵဝ်ၵၼ်ၶႃႈ။ တေလေႃႇမုၼ်တူၼ်ႈၸႂ်ပၼ် ၵႂၢမ်းလွင်ႈၶူင်းပီႈၼမ်ႉတဝ်ႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ႁူပ်ႉႁူၼ်ၵွၼ်ႇၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃးယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႉသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႈပေႃႈႁေႃႇၵႂၢႆး လူင်းတူင်ႈၼႃးႁၢင်ႈပႃထႆႇ ႁိူၺ်း ႁိူၺ်း ပွင်ႇၵႂႃႇပွင်ႇမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႈပဵၼ်ယွင်ႈ ဝူၼ်ႉၵူၼ်ႈပၼ်ႇၶႅမ်ႉ လႅပ်ႈငၢၼ်းငွင်း ႁိုတ်ႉထႃႈၵႂၢႆး ဢၢႆထိုၵ်ႇငၢၼ်း ႁိူၺ်းၼေႃႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃးပီႈၸႂ်ငွၵ်ႈ သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃႈ ပွၵ်ႈလေႃးၽႃႉၶဝ်ၸဝ်ႈၼႃးၼမ် ၸဝ်ႈၼႃးၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်ႈ မိုဝ်းသူၸဝ်ႈယႃႇဝႃႈတေပွင်ၶႅၼ်ႇထႅင်ႈ တၢင်းသဵမ်လဝ်ႈၵူမ်ႈ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်းၼုင်ႈထူမ် ဢူမ်ၼိဝ်ႉမိုဝ်းၶွင်လႅင်မႃး ယႃႈယွမ်းမိုဝ်းတဝ်ႈသၢမ်ပျႃး သုတ်းဢဝ်ၵႃႈမၼ်းပၼ်။ ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႉၸူးၵၼ်ၶႃႈဢေႃႈ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႈမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိၼ်းၽိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ၵၼ်တေႃႇတေႃႇ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းသၢမ်ၸဵင်ႇၶမ်းပႃး တၢင်းၼႆႉ ပိူၼ်ႈလႆႈၸုၵ်းလႆႈလၢပ်ႈၵၼ် တင်းၼမ် ပေႃးဢမ်ႇလၢတ်ႈထိုင် ၵၼ်တေႃႇတေႃႇၶႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်းၼႆႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႈ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ဢေႃႈ။ တၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼၼ်ႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ႁႂ်ႈၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ တၢင်းၼႆႉ ပိူၼ်ႈဢွင်ႇလွင်းၶၢႆၼႃးလိၼ် ပေႃႈၸေးလေး ၸူမ်းၸွမ်းၶႃႈ။ သိုဝ်ႉမႃးႁူဝ်သွင်းဢေႃႈ လႆႈၶၢႆႁူဝ်လၢၼ်ႉၶႃႈ။ ပဵၼ်ဢၼ်ၸူမ်းသိူဝ်းၸွမ်းၵေႃႈ ဝၼ်းဢင်ႇၵႃႇတီႈ 5 ၼႆႉၵေႃႈ ပဵၼ်ဝၼ်းႁူဝ်ၶဝ်ႈ တေတေႃႉငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း တေလဵင်ႉၸဝ်ႈတီႈၸဝ်ႈတၢင်း ၶႅမ်ႉလီၼႃႇၶႃႈ။ ဝၼ်းဢင်ႇၵႃႇတီႈ 5 လိူၼ် 3 လွင်ႈ 10 ၶမ်ႈၼႆႉၶႃႈ။ ၵၢၼ်လဵင်ႉၸဝ်ႈတီႈ ႁႂ်ႈလဵင်ႉၵၢင်ၼႂ် တဵမ်ၸဝ်ႉ တေဢဝ်ဢႃႇယုင်ႈၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ်ၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃးၼႆၵေႃႈ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈၶႃႈဢေႃႈ ၶွင်တႄႉတႄႉ။ တၢင်းဢိူင်ႇဝဵင်းၶျႆး ႁႂ်ႈၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉ ႁူမ်ႈလူၺ်ႈၵမ်တႅမ်ႈၼေႃႈ။ ယဝ်ႉၵေႃႈ ပေႃးၼွၵ်ႈဝဵင်းၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸၢတ်ႈႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းၸၼေႇ ဝၼ်းသဝ်ၶႃႈ။ တူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ယႃႇတိၵႃႇတႆးၵေႃႉတႆးသေၼႄႇ ၶဝ်တေသိုဝ်ႉလူတ်ႉလႃးၵႃးၶီႇ ႁဵတ်းဢၢင်ႈႁဵတ်းၽၢင် တေသိုဝ်ႉထူင် ပႅၵ်ႉတိုၵ်းပႅၵ်ႉၼႄႇ တေသိုဝ်ႉတိုၵ်းငိုၼ်းတိုၵ်းၶမ်းၼႄႇ။ ၵူၼ်းဝၼ်းၸၼေႇ ဝၼ်းသဝ် ပိူၼ်ႈလႄႉၵၼ်ငိူင်ႉဝႄႈသီၶဵဝ် သီပိူၵ်ႇမၢၵ်ႇၸွၵ်းၶႃႈ။ ၵူၺ်းၼႃႇ ပေႃးႁႂ်ႈဢႃႇၼႃႇဢမ်းၼၢတ်ႈႁိုင်ပိုင်ႈသႂ်ၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼႂ်းထူင်ၼႂ်းထွင် တီႈႁွမ်ပွင်ပီႈၸေးငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ထဝ်ႈ။ ပေႃးပဵၼ်ၵူၼ်းဝၼ်းၸၼေႇၼေႃႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ လႄႉၵၼ်သုင်းသွင်ၸႂ်ႉ သီလႅင် သီၶွင် သီၶမ်း သီလိူင်ၶႃႈ။ ၵူၼ်းဝၼ်းၸၼေႇ ဝၼ်းသဝ် ၵူၼ်းဝၼ်းၸၼေႇ ဝၼ်းသဝ် လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းၺႃး ၼႂ်းဝၼ်းပုတ်ႉတႁူးၵၢင်ၶိုၼ်း ယႃႇႁူႉ သိုဝ်ႉဝၼ်းပုတ်ႉတႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၼေႃႈ။ ပီႈၼွင်ႉတၢင်းလွႆဝႃႈဝီႈ လွႆၸၢင်ႉ မႄႈသူၺ်ဢေႃႈ။ ဢၼ်ၼႆႉၵေႃႈ ပိူၼ်ႈလႆႈဢွင်ႇလွင်ႈသူၼ်ၼဵင်ႈပိူၼ်ႈ ယဝ်ႉၵေႃႈ သူၼ်ၵႃႇၽီႇ ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇၶႃႈ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ၶၢႆပိတ်ႉၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ တီႈသႅင်ႇၼၢင်းသၢင်ႇ လုင်းလွမ် လုင်းလွမ်ၶႃႈ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းလွမ်မုၼ်တူၼ်ၸႂ် ပေႃႈထဝ်ႈတၢင်း တၢင်းႁိၼ်တႅၵ်ႇ ဢိတ်းၼိုင်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၼႃးၵွင်းမူး ပီႈၼွင်ႉတၢင်းမိူင်းပၢႆး ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမႄႈဢၢႆ တႃႈတွၼ်း တုၵ်းယွၼ်းၵၼ်မႃးၶႃႈ။ ၼမ်ႉၵႂၢမ်းၶွင်ၼၢင်းၶမ်းယုၼေႃႈ ၵုင်ႇၶွင်ပေႃႈမႄႈၶႃႈၼေႃႈ ၽုၺ်ႇပၼ်ၵမ်ႉၵူဝ်ၶၢဝ်းယၢမ်း ပေႃႈပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈ ထႅင်ႈပုၵ်ႈၼိုင်ႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 မဵတ်ႉတႃႇပေႃႈတင်းမႄႈႁဝ်းၼႆႉ ၵတ်းယဵၼ်လႄႈ ၵႂၢင်ႈယႂ်ႇၼႃႇ။ ဢဝ်သေၵၢင်ႁၢဝ် ၼင်လိၼ်ႁွင်ႈမိူင်း လႄႈၵႄႈၼမ်ႉၽွင် လွင်ႈသမုတ်ႉတရႃႇ ယႂ်ႇၼႃႇၼႆၵေႃႈ သင်မႃးတႅၵ်ႇမႃးၼိုင်ႈ ၵုင်ႇမုၼ်ပေႃႈတင်းမႄႈႁဝ်း ယႂ်ႇသေပိူၼ်ႈတင်းမိူင်းယဝ်ႉ ႁိုဝ်သမ်ႉမီးဢီႈသင်တႅၵ်ႇၼိူင်း မိူၼ်ၵႂႃႇလႆႈ။ ၽွင်းမိူဝ်ႈႁဝ်းလဵၵ်ႉၶမ်း မႄႈသွမ်ႇၼမ်ႉၼူမ်း ပွၼ်ႈပၼ်ၶဝ်ႈၸေး ႁွႆႈၸပ်းမႃး ၶိင်ႇမိူဝ်ႈၽွင်းလုၵ်ႈၸပ်းမႆႈၸပ်းၼၢဝ် ဢမ်ႇသႃႇ ၶမ်းမႄႈႁဝ်းႁၵ်ႉႁွမ်ဢုမ်ႇလုမ်ႈလႃး။ ၽွင်းမိူဝ်ႈႁဝ်းၶႂ်ႈၼွၼ်းၵေႃႈ ပဵၼ်မႄႈၼွၼ်းၵႂၢမ်းၵႆ လုၵ်ႈလပ်းပႃးယဝ်ႉၼေႃႈ။ မႄႈႁဝ်းႁၵ်ႉၼိူဝ်လုၵ်ႈလၢင်း ၸိုင်ဢမ်ႇငၢႆႈ ၵူႈဝၼ်းၵူႈဝၼ်း မႄႈမႄႈသၵ်းမႄႈလၢႆ ပၼ်ပုတ်ႈၶူဝ်းမႂ်ႇ ၶိင်ႇမိူဝ်ႈၽွင်းလုၵ်ႈယင်းလဵၵ်ႉယင်းလႅင် ပႆႇယႂ်ႇ ၶမ်းမႄႈႁိုဝ်လႆႈၵိၼ်ၶဝ်ႈၽၵ်းၸေး ယွၼ်ႉၵူဝ်လုၵ်ႈလဵၵ်ႉဢွၼ်ႇပဵၼ်ၽေးၼၼ်ႉၼေႃႈ။ မႄႈႁဝ်းလႆႈၵိၼ်ၶဝ်ႈၵပ်းၵိူဝ်မၢႆၸမ်ႉ ၵၢင်ၶမ်ႈၽွင်းပိူၼ်ႈၼွၼ်းၵေႃႈ ႁိုဝ်လႆႈၼွၼ်းၼႃႇဢိမ်ႇ ႁဝ်းႁႆႈႁဝ်းၸႃႉ ၶမ်းမႄႈဢမ်ႇတွၼ်းယၢၵ်ႈငႃႈလိမ်ႇ မႄႈလၢတ်ႈဝွၼ်းဢွၼ်ႇသဵင်ဢွၼ်ႇၸူးႁဝ်း။ ၽွင်းၼၼ်ႉ ပေႃႈႁႃလဵင်ႉႁဝ်းၵေႃႈ ပေႃးဢမ်ႇပဵၼ်သၢဝ်းယဝ်ႉ ၽႂ်ၵေႃႈပေသမ်ႉလိုမ်းပႅတ်ႈမၼ်း မုၼ်ၵုင်ႇပေႃႈတင်းမႄႈႁဝ်းၵႂႃႇ။ လုၵ်ႈလၢင်းၵေႃႉလႂ်ၵေႃႈ ပေသမ်ႉၶိုၼ်းပွင်ၶိုၼ်းလႃႈ ႁင်းၵေႃႈပဵၼ်မႄႈၵေးၸူး ဢွၼ်ၵၼ်ႁၵ်ႉသေ သၢႆတႅၼ်းၵုင်ႇမုၼ် ပေႃႈတင်းမႄႈႁဝ်းလူး ႁႂ်ႈပဵၼ်လုၵ်ႈလၢင်းႁၵ်ႉလၵ်းလႅမ်ယဵၼ်ငႄႈ ၶမ်းပေႃႈတင်းမႄႈႁဝ်းလႄႈ ၽွင်းမိူဝ်ႈသွင်ၸဝ်ႈယင်းတိုၵ်ႉမီးယူႇ။ သင်ၶိင်ႇမိူဝ်ႈၽွင်းပေႃႈတင်းမႄႈ မူတ်းသဵင်ႈလူမ်ၸႂ်ဢမ်ႇယူႇ ၽွင်းၼၼ်ႉႁဝ်းႁူႉတူဝ်ၵေႃႈ ၵူဝ်လႆႈတူၵ်းငႃးလိုၼ်း သိူဝ်းသဝ်းမိူင်းၵႆၵေႃႈ ၵႆႉသူင်ႇပၼ်ငိုၼ်းၼႃႈ ပႆႇယၢင်ႈၸွမ်းၶေႃႈသွၼ်ပေႃႈတင်းမႄႈႁဝ်းၵႂႃႇ။ သင်ႁၵ်ႉၶမ်းပေႃႈတင်းမႄႈ ၽႂ်ၵေႃႈတေမၢၵ်ႈမီးလႄႈ သိူဝ်းသႃႇ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၵူႈၸဝ်ႈၵူႈပႃးၶႃႈၼေႃႈ။ ဢွၼ်တၢင်းတီႈတေလႃႇ တေထႃႇ တေသိၵေႇသေႇၼေႇ တေလီဝူၺ်ႇလီၸၢင်ႈလီၸၢၼ်ႈ တေႃႇပေႃႈတေႃႇမႄႈ တေႃႇၽူႈမီးၵုင်ႇမီးမုၼ်ၵေႃႈ ၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင် ႁႂ်ႈလီလီၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇလႆႈသင်ႇဢမ်ႇလႆႈသွၼ် ၽႂ်လႂ်မေႃၼပ်ႉယမ်ၵူဝ်းၵႆႇ ဝိၼ်ဝၢႆႇႁႃၽွင်းယၢမ်း တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၵေႃႈပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ပေႃႈလုင်းၵႅဝ်ႈ ၶမ်းၸွႆႈ ပီႈၼွင်ႉတၢင်းဝၢင်းလၢဝ်း လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ႁူမ်ႈလူၺ်ႈၽယွင်းတႅင်ႇၶႃႈ။ ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင်ၵၼ်မႃး 106 ၶၼ် 160 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းဢွၼ်ႇၼႃးသီ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈၶႃႈ။ ပီႈၼွင်ႉတၢင်းဝၢင်းလၢဝ်း မိူၼ်ၼင်ႇၵၼ်ၶႃႈ 105 ၶၼ် 150 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ မႄႈထဝ်ႈမူၼ်း ယဝ်ႉၵေႃႈ ၼၢင်းၸိင်ႇ ၸၢႆးဢွင်ႇ ၸၢႆးသုၶဝတ်ႉ ၼေႃႈ ၶိူဝ်းႁိူၼ်းပိူၼ်ႈဝႃႈ ၶမ်းသႅင်ၶႃႈ ႁူမ်ႈလူၺ်ႈၼႃႈႁိူၼ်းတႃယေးလႄႈ ၸၢႆးသုဝတ်ႉၼႆႉ ၸၢႆးသုၶဝတ်ႉၼႆႉၵေႃႈ ၶိူဝ်းႁိူၼ်းပိူၼ်ႈဝႃႈ ဢရိယ ၶုၼႃၽွၼ်း ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ လူႇၵၢပ်ႈဢၢပ်ႈ ႁဵတ်းဢၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ဝတ်ႉထုငိုၼ်း 100 100 ဝၢတ်ႇၶႃႈ။ ထႅင်ႈ 100 100 ဝၢတ်ႇ လူႇၵၢပ်ႈဢၢပ်ႈပၼ် ၸိူဝ်ႉၸၢတ်ႈပိူၼ်ႈ လႆႈလူႉႁၢႆတၢႆၵႂႃႇ ၸိုဝ်ႈဝႃႈ မႄႈထဝ်ႈဢွင်ႇ ၶမ်းသႅင်၊ ပေႃႈထဝ်ႈတႃႉ ၶမ်းသႅင်၊ ၸၢႆးယီႇ ၶမ်းသႅင်၊ ယဝ်ႉၵေႃႈ ပေႃႈလုင်းသၢမ်ပၼ် ၶမ်းသႅင်၊ ၼၢႆးၸုမ်ႈ ၶမ်းသႅင်၊ ယဝ်ႉၵေႃႈ ၼၢင်းသႅင်ဢူး ၶမ်းသႅင်၊ တင်းမူတ်းတင်းသဵင်ႈ ပၢႆဢမ်ႇပေႃး လႆႈႁူမ်ႈႁွမ်းပွင် ၶဝ်ႈတႅၵ်ႇထႅင်ႈၼိုင်ႈထူင်ယႂ်ႇ တႃႇတီႈတေၵႂႃႇမဵတ်ႉတႃႇမင်ႇၵလႃႇ ၽိုၼ်ပၼ်မိူဝ်ႈၽွင်းယၢမ်း လႆႈႁဝ်းၶူးဝႃးၸဝ်ႈႁဝ်းၶႃႈ လႆႈမႃးလဵပ်ႈဝႅင်ႈၵျွင်း ထႅင်ႈၼိုင်ႈထူင်ယႂ်ႇ ဝတ်ႉထုငိုၼ်း 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝတ်ႉထုငိုၼ်းၼႆႉ ပိၵ်ႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီတေမႃး ပႃႈတၢင်းၼႃႈ ၸင်ႇၵွႆႈႁူမ်ႈႁွမ်းပွင်ၵၼ်ထႅင်ႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼႆႉၵေႃႈ တေလႆႈလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃၵေႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယိၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၶႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႈၶႃႈ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၶႃႈၼေႃႈ။ ပုၵ်ႉၸေႃႇတီႈၼၼ်ႈ။ ပေႃးတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇၵၼ်တင်းၼမ် ပေႃးၸေးလေး ဢၼုမေႃးတၼႃႇ သႃႇထုၶႃႈ။ ဢၼ်ၼႆႉ ပိူၼ်ႈလႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃႇတႃႈလူတ်ႉမႄးထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇဢိူင်ႇ ပူင်ယၢင်းၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၽၢႆႇလဵဝ်ၵၼ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ဝၼ်းသိၼ်ဝၼ်းၽြႃး ပေႃးၸေးလေး တေၵႂႃႇပုၵ်ႉၸေႃႇမႃးဝႆႉတႂ်ႈ မိူဝ်ႈၽုၵ်ႈပုၵ်ႉၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႂ်ႈၼေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ ပီႈၼွင်ႉႁဝ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်ႉတီႈ 5 ႁွင်ႈတီႈ 5 ၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 3 ၼႂ်းလိူၼ်ႁႆႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း ပဵၼ်လိူၼ် 3 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃးၸွမ်းၵၼ်ၶႃႈ။ ပႂ်ႉထႃႈထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႉ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးယူႇဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသင်ႇၵူႈလွင်ႈ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းပဵၼ်ဝူင်ႈ ပဵၼ်ၶိင်ႇၼႃႇလီႇၵွင် မွင်းယၢမ်းဢွၼ်တၢင်းသုတ်း ဢမ်ႇလီႁဵတ်း။ ၵူၺ်းၼႃႇဝႃႈ ၼႃႈၵၢၼ်တၢင်းပဵၼ်ယူႇႁဝ်း သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 3 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းၶႃႈ။ တေလႆႈလူႉႁၢႆတၢႆပႅတ်ႈၵၼ် ဢမ်ႇလီႁဵတ်းၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ တေၼႃႈႁိူၼ်းႁဵတ်းပွႆးပၢင်ၶႅၵ်ႇ ဢမ်ႇလီႁဵတ်းၶႃႈ။ ပဵၼ်ဝၼ်းပႅတ်ႈလႄႈ ဝၼ်းသိၼ်ဝၼ်းၽြႃး ပဵၼ်လိူၼ်ၵိၵ်ႉပႃး ပၢႆပေႃးမိူဝ်ႈၽုၵ်ႈ ပဵၼ်ဝၼ်းၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ။ ပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈ ဢမ်ႇလီတေၼႃႈႁိူၼ်းလႃးလႃးၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ တေၵႂႃႇၵၢၼ်ၵႂႃႇၵျွင်းၵၼ်ၶႃႈ မိူဝ်ႈၽုၵ်ႈ ဢၼုမေႃးတၼႃႇ သႃႇထုၶႃႈ။ တၢင်းမိူင်းတႆး ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင်ၼႄႇ လၢႆးၶႃႈ မိူင်းၵိုင်ၼႄႇ ပုၵ်ႉၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼုၼ်ႇ ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝၢၼ်ႇၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ယႃႇပေလိုမ်းၶႃႈ ၵၢင်ၶမ်ႈဢၢပ်ႇၼမ်ႉၵိၼ်ၶဝ်ႈၶမ်ႈယဝ်ႉၵေႃႈ ယႃႇပေလိုမ်းယၢတ်ႇၼမ်ႉၶွမ်ႈတဝ်ႈ ဝူၺ်ႇမဵတ်ႉတႃႇမင်ႇၵလႃႇပၼ် ထႅင်ႈၼိုင်ႈပၢတ်ႈၼိုင်ႈ ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း လႆႈသႃႇထု ဢၼုမေႃးတၼႃႇၸွမ်း တီႈႁဝ်းၶႃႈလႆႈႁဵတ်းပွႆးၵိၼ်ယႂ်ႇတၢၼ်းလူင်ၸွမ်းၵၼ် မိူဝ်ႈၽုၵ်ႈ တေလူႇၵပ်းဢၢပ်ႇ တင်းမူတ်းတင်းသဵင်ႈယဝ်ႉၶႃႈ။ သႃႇထု ဢၼုမေႃးတၼႃႇ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်းၵႃႈလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ယဝ်ႉၵေႃႈ ၶႅၼ်းတေႃႈ ႁႂ်ႈလႆႈၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ငိုၼ်းၶမ်းပိတ်ႉၸေးၼမ်လိူင်ႇ တိူင်းၵႃႈလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်းမႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး ၼႃႈၵၢၼ်ႁႂ်ႈၶိုၼ်ႈယႂ်ႇ ၼႃႈႁိူၼ်းႁႂ်ႈတူဝ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိၵ်ႈပၢၼ်ႇ တြႃးမျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။